ၶၢဝ်ႇ သိုၵ်းမၢၼ်ႈဢမ်ႇၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆသေ ဢႅဝ်ႇႁႃဢဝ်တရူၼ်းပွႆႇမၢၵ်ႇ ၼႂ်းၸႄႈဝဵင်းၼွင်ၶဵဝ် ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 1 ဝၼ်း 4 လိူၼ် ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈဢမ်ႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆသေ ဢႅဝ်ႇႁႃဢဝ်တရူၼ်းပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼွင်ၶဵဝ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 31 ဝၼ်း 3 လိူၼ် ပီ 2025 ယၢမ်းၵၢင်ၼႂ် 10 မူင်းပၢႆ သိုၵ်းမၢၼ်ႈၸႂ်ႉၶိူင်ႈတရူၼ်း ဢၼ်တေႃႉလႆႈမၢၵ်ႇ 120 mm ၼၼ်ႉ ပွႆႇမၢၵ်ႇလူင်းတီႈဝၢၼ်ႈၵျွၵ်ႉၵျၢမ်း ၼႂ်းၸႄႈဝဵင်းၼွင်ၶဵဝ် ဢၼ်မီးသိုၵ်းတဢၢင်း TNLA တူင်ႉၼိုင်ယူႇသဝ်း ဝႃႈၼႆ။ ၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ပိုၼ်ၽၢဝ်ႇဢွၵ်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈၸႂ်ႉတရူၼ်းပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈတုမ်ႉတိူဝ်ႉပႃးႁိူၼ်းယေးၵူၼ်းမိူင်း ၼႂ်းဝၢၼ်ႈလူႉၵွႆၵႂႃႇတင်းၼမ်၊ လွင်ႈလူႉတၢႆမၢတ်ႇၸဵပ်းတႄႉ ပႆႇလႆႈႁူႉႁူဝ်ယွႆႈ ဝႃႈၼႆ။ ပူၼ်ႉမႃးဝၼ်းထီႉ 28 ဝၼ်း 3 လိူၼ် ပီ 2025 ယၢမ်းဝၢႆးဝၼ်းၽွင်း ၵူၼ်းမိူင်းၵိုင်ႉၵၢင်ႉ လႆႈႁူပ်ႉၽေးသၽႃႇဝၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်း ပတ်းပိုၼ်ႉမိူင်းယူႇၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်ၸႅတ်ႉၾၢႆႇတႃႇသေ ဢဝ်မၢၵ်ႇလူင်သႅၼ်း 250 ပွင်ႇ ပွႆႇလူင်းၼႂ်းဝၢၼ်ႈၼွင်လႅင်သွင်လုၵ်ႈ ႁဵတ်းႁႂ်ႈႁူင်းႁဵၼ်းလူႉၵွႆသွင်လင် ႁိူၼ်းယေးၵူၼ်းမိူင်းလူႉၵွႆသၢမ်လင်။ ဝၢႆးၽႅၼ်ႇလိၼ်ဝႆ တီႈတိူင်းၸႄႈၵႅင်း ႁႅင်းဝႆ 7.7 ၼၼ်ႉ ယွၼ်ႇထိုင်မိူင်းတႆးပတ်းပိုၼ်ႉလႄႈ မိူင်းထႆးပႃး ၵူၼ်းတၢႆယွၼ်ႉႁိူၼ်းတိုၵ်းၵူၼ်ႇတဵင် 1000 ပၢႆ ဢၼ်မၢတ်ႇၸဵပ်းမီး 2000 ပၢႆ ဝႃႈၼင်ႇၼႆၶႃႈ။ သိုၵ်းမၢၼ်ႈဢမ်ႇသႂ်ႇၸႂ်ၸွႆႈထႅမ်လွင်ႈၼႆႉ တဵမ်တီႈသေ သမ်ႉၶိုၼ်းပိုၼ်ၽၢဝ်ႇဝႃႈ တင်ႈတႄႇဝၼ်းထီႉ 31 ဝၼ်း 3 လိူၼ် ပီ 2025 တေႃႇထိုင်ဝၼ်းထီႉ 6 ဝၼ်း 4 လိူၼ် ပီ 2025 ၶၢဝ်းတၢင်း 7 ဝၼ်း ၽၢႆႇသိုၵ်းမၢၼ်ႈတေပူတ်းတုင်းၸွမ်ပိဝ်ၸိုင်ႈမိူင်းလူင်းဝႆႉၼိုင်ႈၶိုင်ႈ မၵ်းမၼ်ႈပဵၼ်ဝၼ်းမွင်ၸႂ်ၸွမ်းၵူၼ်းမိူင်းၸိူဝ်းႁူပ်ႉၺႃးၽေးၶဵၼ်ၽႅၼ်ႇလိၼ်ဝႆဢိင်ႇသၼ်ႇသေ တူၵ်းၵိၼ်းဝႆႉယူႇၸိူဝ်းၼၼ်ႉ ဝႃႈၼႆ။ ၽၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈယင်းတိုၵ်ႉဢဝ်ၶိူင်ႈမိၼ်သေ ပွႆႇမၢၵ်ႇသႂ်ႇၼႂ်းမိူင်းတႆးပွတ်းႁွင်ႇ တင်း ၼႃႈတီႈၵုမ်းၵမ်ၸူဝ်ႈၶၢဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်သိုၵ်းမၢၼ်ႈသုမ်းသိုၵ်းဝႆႉသေ ထွႆတပ်ႉပၢင်သဝ်းၸိူဝ်းၼၼ်ႉယူႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိူဝ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈဢမ်ႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆသေ ဢႅဝ်ႇႁႃဢဝ်တရူၼ်းပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။